ဢေႃႈၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသေၶဝ် တင်းသဵင်ႈၼႆႉၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ ၽႂ်မီးဝႃႇသၼႃႇၶႃႈၼေႃႈ ၶႂ်ႈတူၺ်းသူၼ်ၽၵ်းႁဝ်းၼႆႉၶႃႈၼေႃႈ ၵေႃႈမီး တိၵ်ႈထီႇ လၢႆၸိုဝ်ႈလၢႆမဵဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မၢၵ်ႇၼၢဝ်းၼႆႉၶႃႈၼေႃႈ မၢၵ်ႇၽႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မွၵ်ႇၶဝ်ႈတႅၵ်ႇၼႆႉၶႃႈၼေႃႈ မိူင်းႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ တူၼ်ႈၵူၺ်ႈၶႃႈ တီႈၶဝ်ၽုၵ်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ တူၼ်ႈပဵင်းၼႆႉၶႃႈၼေႃႈ ဢွၼ်မႃးလႄႇသူၼ်ၼႆႉၶႃႈၼေႃႈ။ မိူဝ်ႈၼႆႉ ၵၢၼ်ဝၢၼ်ႈၵၢၼ်မိူင်း ႁဝ်းဢမ်ႇပႆႇလႆႈတိတ်းတၢမ်းၼႆႉၶႃႈၼေႃႈ ဢမ်ႇပႆႇပေႃးတၢင်းလၢတ်ႈၼႆႉၶႃႈၼေႃႈ ၵူဝ်လၢတ်ႈၽိတ်းလၢတ်ႈပိူင်ႈၼႆႉၶႃႈၼေႃႈ။ ၵေႃႈႁူႉၸိူင်ႉႁိုဝ် မေႃၸိူင်ႉႁိုဝ် လႄႈၵေႃႈ ႁၼ်ၸိူင်ႉႁိုဝ်ၶႃႈၼေႃႈ ဝၼ်းဝၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈ လွင်ႈၶၢဝ်ႇလွင်ႈငၢဝ်း မီးလိူဝ်ၵူၺ်းၼႆႉၶႃႈၼေႃႈ။ ၵေႃႈၼႆႉၶႃႈ သူၼ်ၽၵ်းႁဝ်းၼႆႉၶႃႈၼေႃႈ တီႈႁဝ်းၽုၵ်ႇဝႆႉၶႃႈ။ ဢၼ်ၼႆႉၵေႃႈ ပဵၼ်ထူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝႂ်တိူဝ်းၼႆႉၶႃႈၼေႃႈ။ ႁဝ်းဢွၼ်မႃးလႄႇ တီႈယူႇတီႈသဝ်းၶႃႈၼေႃႈ မိူဝ်ႈၼႆႉၼေႃႈ။ ၵေႃႈၼႆႉၵေႃႈ ပဵၼ်ထူဝ်ႇ ထူဝ်ႇၼႆႉၶႃႈ ဢဝ်မႃးမိူင်းႁဝ်းၶႃႈၼေႃႈ။ ၼႆႉပဵၼ်ထူဝ်ႇ ထူဝ်ႇတႅပ်ႇၼႆႉၶႃႈၼေႃႈ ပိူဝ်ႈမိူင်းႁဝ်းၶႃႈၼေႃႈ။ ဢွၼ်မႃးလႄႇသူၼ်ၶႃႈၼေႃႈ မိူဝ်ႈၼႆႉ ဢွၼ်မႃးလႄႇသူၼ် ၼႆႉၶႃႈ တၢင်းၼိူဝ်ၶႃႈၼေႃႈ ၽုၵ်ႇဝႆႉၵိၼ်ၵူၺ်းၶႃႈၼေႃႈ။ ၵေႃႈၼႆႉၶႃႈ ၵေႃႈတေမီးယူႇလၢႆလၢႆမဵဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပဵၼ်ဝၢၼ်ႈႁၢင်ၸရၶေႇၼႆႉၶႃႈၼေႃႈ ပိူဝ်ႈၾႆးမႆႈ ၼမ်ႉမႆႈလူၵ်ႈၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ဢွၼ်မႃးလႄႇၶႃႈၼေႃႈ။ ယဝ်ႉၵေႃႈ မီးဢတိၵ်ႈထီႇၶႃႈၼေႃႈ ၽႂ်မီးဝႃႇသၼႃႇ ၵဵၵ်ႈထူဝ်းထီႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ တူၼ်ႈၵူၺ်ႈႁဝ်းထႅင်ႈၶႃႈၼႃႇ တူၼ်ႈၵူၺ်ႈၼႆႉၶႃႈၼေႃႈ တီႈႁဝ်းၽုၵ်ႇဝႆႉၼႆႉၶႃႈၼေႃႈ ဢဝ်တီႈႁူင်းငၢၼ်းၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ တီႈပႅၵ်ႇပႅၵ်ႇၶႃႈၼေႃႈ ၼႆႉၶႃႈ ၵူၺ်ႈ တူၼ်ႈၵူၺ်ႈပႅၵ်ႇပႅၵ်ႇၶႃႈၼေႃႈ ပဵၼ်တေႃဝႆႉတႄႉၼႆႉၶႃႈၼေႃႈ မၼ်းၼဝ်ႈလူင်းၵႂႃႇ ယဝ်ႉၵေႃႈ တေဢွၵ်ႇမႃးပဵၼ်ဢတိၵ်ႈထီႇတႄႉၼႆႉၶႃႈၼေႃႈ ပီမႂ်ႇၶႃႈၼေႃႈ။ ၽႂ်ၶႂ်ႈထူဝ်းၸၢမ်းၵေႃႈ ၸၢမ်းတူၺ်းလႆႈၶႃႈၼေႃႈ။ ၼႆႉၶႃႈၼေႃႈ တၢင်းၼိူဝ်တေမီးယူႇႁႃႈၶႃႈၼေႃႈ ၸၼ်ႉတႂ်ႈတေမီးယူႇသီႇ ယဝ်ႉၵေႃႈမီးသွင် ယဝ်ႉၵေႃႈတၢင်းၼႆႉၵေႃႈတေပဵၼ်သွင်ထႅင်ႈၼႆၶႃႈၼေႃႈ။ ဢဝ်ၼႆႉၶႃႈ ၽႂ်မေႃတွၵ်ႇ ၽႂ်မေႃဢဝ်ၵေႃႈၸၢမ်းတူၺ်းၶႃႈၼေႃႈ။ ဢဝ်ၼႆႉၶႃႈ ဢတိၵ်ႈထီႇၼႆႉၶႃႈၼေႃႈ ၽႂ်မေႃတီႈလဵၵ်ႉၶႃႈၼေႃႈ။ ၵေႃႈၼႆႉၶႃႈ တူၺ်းသတ်းသတ်းၶႃႈၼေႃႈ ၼႆႉၶႃႈၼေႃႈ ဢၢတ်ႇၸထုၵ်ႇရၢင်းဝၼ်းထီႉ 1 ၼႆၵေႃႈဝႃႈလႆႈၶႃႈၼေႃႈ။ ဢေႃႈ ၼႆႉၶႃႈ တေမီးယူႇလၢႆၵေႃၶႃႈၼေႃႈ။ ဢေႃႈ ၼႆႉၶႃႈ သုင်ၼႃႇၶႃႈၼေႃႈ။ ယဝ်ႉၵေႃႈ တူၼ်ႈမၢၵ်ႇၵႃႇ တီႈႁဝ်းၽုၵ်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ တူၼ်ႈမၢၵ်ႇၵႃႇၼႃႇၶႃႈၼေႃႈ။ ပဵၼ်ႁူင်းငၢၼ်း ႁဝ်းယူႇႁူင်းငၢၼ်းသီၶႃႈၼေႃႈ။ ၵေႃႈ လၢႆလၢႆတီႈ လၢႆလၢႆတၢင်းၶႃႈၼေႃႈ။ ၵေႃႈၼႆႉၶႃႈ ၵူၺ်ႈပလၢတ်ႇ သမ်ႉၽႂ်ႁူႉၸၵ်း ၼႆႉၶႃႈၼေႃႈ။ တူၼ်ႈမၼ်း တေႃမၼ်းၶႃႈၼေႃႈ။ တေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၼႆႉၶႃႈ ၽႂ်မေႃတီႈလဵၵ်ႉၶႃႈၼေႃႈ ၵေႃႈတူၺ်းၵၼ်သတ်းသတ်းၼႆႉၶႃႈၼေႃႈ။ ဢၼ်ၼၼ်ႉၶႃႈ မိူၼ်ၼင်ႇတီႈႁၼ်ၶႃႈၼေႃႈ။ ၼႆႉၶႃႈၼေႃႈ 10 လၢႆႉ 10 သျႄးပၼ်ပႃးၼႆႉၶႃႈၼေႃႈ။ ၵူတ်းႁိင်ႇလႅင်လႅင်ၼႆႉၶႃႈၼေႃႈ။ ၽႂ်ၶႂ်ႈလႆႈဢတိၵ်ႈထီႇၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈမႃးမူဝ်းမဝ်းၵၼ်ၶႃႈၼေႃႈ။ ၵူၼ်းတီႈပႃးဝႃႇသၼႃႇဝႆႉၶႃႈၼေႃႈ။ ၵေႃႈၼႆႉၶႃႈ ၸွင်ႇၽႂ်ယၢမ်ႈႁၼ်ၵၼ်လႄႈၶႃႈႁိုဝ်။ ယဝ်ႉၵေႃႈ တေမီးပီႇဢွၵ်ႇမႃးၶႃႈၼႃႈ ၼႆႉၶႃႈၼႃႈ။ တေမီးပီႇဢွၵ်ႇမႃးၸိူင်ႉၼႆထႅင်ႈ။ ယဝ်ႉၵေႃႈ တေမီးလုၵ်ႈဢွၵ်ႇမႃး ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးပဵၼ်မၢၵ်ႇဢွၵ်ႇမႃးၸိူင်ႉၼႆၶႃႈၼေႃႈ။ သမ်ႉမီးပီႇထႅင်ႈ ၶႃႈၵေႃႈဢမ်ႇပွင်ႇၶႃႈၼေႃႈ။ ၶႃႈႁၼ်မၼ်းပႅၵ်ႇပႅၵ်ႇၶႃႈၼေႃႈ။ ၵေႃႈလႄႈ မႃးထၢႆႇၼႄ တႆးၵေႃႉတႆးသေၶဝ်ၶႃႈၼေႃႈ။ မၼ်းၵေႃႈ ဢၢတ်ႇတေၵျိူၵ်ႈထူဝ်းထီႇထူဝ်းလဵၵ်ႉၼႆၶႃႈၼေႃႈ။ ၵေႃႈပီမႂ်ႇယဝ်ႉၶႃႈၼေႃႈ။ ဢၢတ်ႇတေႁႂ်ႈၶျူၵ်ႉႁႂ်ႈလၢပ်ႈ ၼႆၶႃႈၼေႃႈ။ တူၼ်ႈၶႃႈၼေႃႈ။ ၵေႃႈၼႆၶႃႈ တူၺ်းငဝ်းတေႃႇပၢႆၼႆၶႃႈၼေႃႈ။ ၼႆၶႃႈ တူၺ်းၵၼ်သတ်းသတ်းၼႆၶႃႈၼေႃႈ။ ၵေႃႈ ယဝ်ႉၵေႃႈ တူၺ်းၸဝ်ႈၶွင်မၼ်းၼႆၶႃႈၼေႃႈ။ ၵူၼ်းၽုၵ်ႇမၼ်းၶႃႈ ၼႆၶႃႈၼေႃႈ။ ၵူၺ်ႈႁဝ်းၶႃႈၼေႃႈ။ တီႈႁဝ်းၽုၵ်ႇဝႆႉၼႆၶႃႈၼေႃႈ။ ၽႂ်ၶႂ်ႈယွၼ်းၶျူၵ်ႉယွၼ်းလၢပ်ႈၶႃႈၼေႃႈ။ ၼႆၶႃႈ မႂ်ႇသုင်ၶႃႈၼေႃႈ။ တိုၵ်ႉဢၢပ်ႇၼမ်ႉယဝ်ႉဝႆႉၶႃႈၼေႃႈ။ ၵေႃႈမႃးတူၺ်းသူၼ်ၶႃႈၼေႃႈ။ မႃးႁူတ်းၼမ်ႉ မႃးႁူတ်းၼမ်ႉႁူတ်း ၵေႃႈမႃးႁၼ်ၶႃႈၼေႃႈ။ တိုၵ်ႉႁၼ်မိူဝ်ႈၼႆႉၵူၺ်းၶႃႈၼေႃႈ။ ၵူႈပွၵ်ႈႁဝ်းဢဝ်မႆႉႁႄႉဝႆႉၶႃႈၼေႃႈ။ ဢဝ်မႆႉႁႄႉဝႆႉ ႁဝ်းဢဝ်မႃးပိုတ်ႇတူၺ်းမႆႉ ၸမ်ထီႇဢွၵ်ႇၼႆၶႃႈၼေႃႈ။ ၵေႃႈလႄႈ ဢဝ်မႃးထၢႆႇၼႄ တႆးၵေႃႉတႆးသေၶဝ်တူၺ်းၼႆၶႃႈၼေႃႈ။ ၵေႃႈၼႆၶႃႈၼေႃႈ။ ၽႂ်ၶႂ်ႈႁၼ်သတ်းသတ်းၶႃႈၼေႃႈ ၶဝ်ႈမႃးမႂ်ႇၶႃႈၼေႃႈ။ ၼႆၶႃႈ တေမီးပီႇမၼ်းထႅင်ႈၶႃႈၼေႃႈ။ ပီႇမၼ်း လႄႈၵေႃႈ မီးမၢၵ်ႇမၼ်းၶႃႈၼေႃႈ။ ၼႆၶႃႈၼေႃႈ။ ပဵၼ်တေႃမၼ်းၸိူင်ႉၼႆၶႃႈၼေႃႈ။ ၽႂ်မေႃတီႈလဵၵ်ႉၶႃႈၼေႃႈ ၸွႆႈလၢတ်ႈပၼ်ပႃး ၶႃႈႁဝ်းၽွင်ႈၼႆၶႃႈၼေႃႈ။ ၵေႃႈၼႆၶႃႈ ဢွၼ်မႃးလႄႇသူၼ် တေႁိုၵ်းၼႆၶႃႈၼေႃႈ။ ဢဝ်ၼႆၶႃႈ ၽုၵ်ႇၵူၺ်းၵိၼ်ၵူၺ်းၶႃႈၼေႃႈ။ လၢႆၸိူဝ်ႉလၢႆမဵဝ်းၶႃႈၼေႃႈ ၽုၵ်ႇဝႆႉ တင်းမွၵ်ႇတင်းမၢၵ်ႇ ၼႆၶႃႈ။ ဢၼ်ၼႆႉၵေႃႈ မႃးၽုၵ်ႇၶႃႈၼေႃႈ ဢဝ်မႃးမိူင်းႁဝ်းၶႃႈၼႃႇ မၢၵ်ႇထေႃးပၢတ်ႈၼႆၶႃႈၼေႃႈ ဢဝ်ဝူဝ်ၶႃႇတူဝ်ႇၼႆၶႃႈၼေႃႈ။ ၼႆၶႃႈ တူၼ်ႈယႂ်ႇၶႃႈၼေႃႈ ထႅင်ႈ 2-3 ပီ ၼႃႈတေလႆႈၵိၼ်ၼႆၶႃႈၼေႃႈ။ ဢဝ်မႃးထႆႇၼႄၵၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မွၵ်ႇၶဝ်ႈတႅၵ်ႇၼႆၶႃႈၼေႃႈ ၽုၵ်ႇဝႆႉတီႈၼႃႈႁဝ်း တီႈၼႃႈႁေႃႁဝ်း။ ယဝ်ႉၵေႃႈ ဢၼ်ၼႆႉၵေႃႈ မၢၵ်ႇၸွၵ်းၼႆၶႃႈၼေႃႈ တီႈႁဝ်းၽုၵ်ႇဝႆႉၶႃႈ။ ထႅင်ႈပီ 2 ပီၵေႃႈ ၼႃႈတေလႆႈၵိၼ်ၼေႃႈၶႃႈၼေႃႈ မၢၵ်ႇၸွၵ်း မၢၵ်ႇၸွၵ်း ၼႆၶႃႈၼေႃႈ။ ၵေႃႈမႃးမွၵ်ႇတေႃႇလဝ်ႈၼႄၵၼ်ၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။